Radio. သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇၸႂ်လိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 30 လိူၼ်ထူၼ်ႈထီႉ 3 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းတင်းၼမ်တင်းလၢႆ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉၼွင်ႉၽူႈထွမ်ႇလၢႆးၵၢၼ်ႁဝ်း ဝႃႈၼင်ႇၼႆၶႃႈ။ ပီႈၼွင်ႉၶႃႈ တီႈႁွတ်ႈထိုင်မႃး ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းယဝ်ႉၼႆၵေႃႈ ၶႅၼ်းတေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလၢၵ်ႇလၢႆးၶႃႈၼႃႇ ၵူႈၵေႃႉ။ တေပဵၼ်ၵဵဝ်ႇၵပ်းလွင်ႈသၢင်ႇလွင်းၶႃႈ။ ပီၼႆႉၵေႃႈ တေလႆႈႁၼ်ဝႃႈ လၢႆလၢႆတီႈလၢႆလၢႆတၢင်းၼႆႉၵေႃႈ ၸတ်းႁဵတ်းပၢင်ပွႆးသၢင်ႇလွင်းၵိုၼ်းယႂ်ႇလူင်ၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ လႆႈငိၼ်းဝႃႈမီးပႃး ဢၼ်ၼၢင်းယိင်းပႃးၼႆၶႃႈၼႃႇ။ လွင်ႈတၢင်းမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၶႃႈ။ ႁဝ်းၶႃႈတေမႃးထွမ်ႇတူၺ်းတီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တီႈတၢင်းပွတ်းတွၼ်ႈမိူင်းတႆးပွတ်းႁွင်ႇၶႃႈ။ ပွႆးသၢင်ႇလွင်းတီႈဝဵင်းၼမ်ႉလၼ်ႈ ပီၼႆႉ ၸတ်းႁဵတ်းယႂ်ႇလူင်ၼႆၶႃႈဢေႃႈ။ ပီၼႆႉတီႈဝဵင်းၼမ်ႉလၼ်ႈၶႃႈ ၸတ်းႁဵတ်းပွႆးသၢင်ႇလွင်း ႁူမ်ႈပႃးၼၢင်းဝွင်ႇႁူဝ် တင်းသဵင်ႈတင်းမူတ်းၼႆႉ 245 ပႃး ၸတ်းႁဵတ်းတႃႇၶၢဝ်းတၢင်း 3 ဝၼ်း ဝႃႈၸိူင်ႉၼႆ။ တႄႇဢဝ်ဝၼ်းထီႉ 29 ထိုင် 31 လိူၼ်ထူၼ်ႈထီႉ 3 ပီ 2023 တီႈၵျွင်းၵၢင်ဝဵင်းၼမ်ႉလၼ်ႈ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸတ်းႁဵတ်းပွႆးသၢင်ႇလွင်း ႁူမ်ႈပႃးၼၢင်းဝွင်ႇႁူဝ်။ ပီၼႆႉ သၢင်ႇလွင်းၸၢႆးမီး 150 ပႃး ယွၼ်းၼွမ်းၶႃႈ သၢင်ႇလွင်းၽူႈၸၢႆးမီး 150 ပႃး ၼၢင်းဝွင်ႇႁူဝ်သမ်ႉမီး 95 ပႃးၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းၼမ်ႉလၼ်ႈ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပီၼႆႉတီႈၵျွင်းၵၢင်ၶႃႈ ၸတ်းႁဵတ်းပွႆးႁူမ်ႈပွင်သၢင်ႇလွင်းၶႃႈၼေႃႈ ၼၢင်းဝွင်ႇႁူဝ် ၼၢင်းၸီးႁူဝ် တင်းသဵင်ႈတင်းမူတ်းၼႆႉမီး 245 ပႃး။ ပွႆးသၢင်ႇလွင်းတီႈၵျွင်းၵၢင်ၼႆႉၶႃႈၼေႃႈ တေၸတ်းႁဵတ်း 4 ပီလႆႈၼိုင်ႈပွၵ်ႈ ၸိူင်ႉၼႆၶႃႈဢေႃႈ။ ပီၼႆႉ ၼၢင်းဝွင်ႇႁူဝ်ၼႆႉမီး 95 ၵေႃႉၶႃႈ တေသႂ်ႇပၢၼ်းၵုမ် လေႃႉပႄး လၢႆးႁဵၼ်းၼႆႉ တေမိူၼ်သၢင်ႇလွင်းၸၢႆးမူတ်းမူတ်းၶႃႈ။ ၵမ်ႈၽွင်ႈတႄႉၵေႃႈ တေၼုင်ႈၶၢဝ် ၵမ်ႈၽွင်ႈၼႆႉ တေဢမ်ႇၼုင်ႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ တေဢမ်ႇမီးၶီႇၶေႃး မိူၼ်ၸိူင်ႉၼင်ႇသၢင်ႇလွင်းၸၢႆး။ တီႈၼႆႈသမ်ႉ တေၶီႇလူတ်ႉထိပ်ႇ ၶီႇၵႃးၸိူဝ်းၼႆႉသေလႄႈ လဵပ်ႈသၢင်ႇလွင်း မိူၼ်ၸိူင်ႉၼင်ႇပိူၼ်ႈယူႇ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼၢင်းဝွင်ႇႁူဝ်ၼႆႉၵႃႈ ၵမ်ႈၼမ်ၼႆႉ တေယိူင်ႈဢဝ်မႃးၸွမ်းၾိင်ႈထုင်းမၢၼ်ႈၵူၺ်း။ ၵူၼ်းပိုၼ်ႉတီႈဝဵင်းၼမ်ႉလၼ်ႈတႄႉၵေႃႈ ဢွၼ်ၵၼ်ထတ်းသၢင်ဝႃႈ ၸိူင်ႉၼင်ႇၼႆၼႆၶႃႈ။ ၵူၼ်းပိုၼ်ႉတီႈၼမ်ႉလၼ်ႈ လၢတ်ႈၼႄဝႃႈ ပေႃးၾၢႆႇမၢၼ်ႈတႄႉၵေႃႈ ၶဝ်တေႁွင်ႉဝႃႈ သိၼ်ႇပိဝ်ႇ ၼတႃႉ ၼႆၶႃႈၼေႃႈ။ တၢင်းတႆးတႄႉၵေႃႈ တေႁွင်ႉဝႃႈ သၢင်ႇလွင်းၼၢင်းယိင်းႁႃႉ ဢမ်ႇၼၼ်ၵေႃႈ သၢင်ႇလွင်းၼၢင်းဝွင်ႇႁူဝ်ၼႆလႄႈ ၸိူဝ်းၼႆႉတႄႉၵေႃႈ ယူႇတီႈၵူၼ်းပိုၼ်ႉတီႈတႄႉၵေႃႈ ယင်းဢမ်ႇပႆႇယၢင်ႈၼႆၼၼ်ႉၶႃႈၼေႃႈ၊ ဢမ်ႇပႆႇမၼ်ႈၸႂ်ဝႃႈ တေလႆႈႁွင်ႉၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ ႁၼ်ထိုင်တႄႉၵေႃႈ ၾိင်ႈဢၼ်ၼႆႉၼႆႉ တေယိူင်ႈမႃးၸွမ်းၾိင်ႈမၢၼ်ႈၵူၺ်းၼႆၶႃႈ။ ၼႂ်းမိူင်းတႆးပွတ်းၸၢၼ်း ပွတ်းဢွၵ်ႇၶူင်း ၸိူဝ်းၼႆႉတႄႉ ဢမ်ႇႁၼ်ပိူၼ်ႈၸတ်းႁဵတ်းၶႃႈ။ ၵမ်ႈၼမ်တႄႉၵေႃႈ တေလႆႈႁၼ်ၸတ်းႁဵတ်း ၼႂ်းမိူင်းတႆးပွတ်းႁွင်ႇၵူၺ်းၼႆၶႃႈဢေႃႈ။ တီႈဝဵင်းၼမ်ႉလၼ်ႈၼႆႉၶႃႈၼေႃႈ ႁၼ်ၸတ်းပွႆးၼၢင်းဝွင်ႇႁူဝ်ၸိူင်ႉၼႆၼႆႉ တိုၵ်ႉမီးမႃးၶၢဝ်းတၢင်းလၢႆသိပ်းပီၼႆႉၵူၺ်းၼႆၶႃႈဢေႃႈ။ ပွႆးသၢင်ႇလွင်း တီႈဝဵင်းၼမ်ႉလၼ်ႈၼႆႉၶႃႈ ၸဵမ်သၢင်ႇလွင်းၼၢင်းဝွင်ႇႁူဝ် တင်းသဵင်ႈတင်းမူတ်း 245 ပႃး 245 ပႃးၼၼ်ႉ တေဝႆႉႁူမ်ႈၵၼ်တီႈသုမ်ႉလဵဝ်ၶႃႈ။ ၼႂ်းသုမ်ႉၼၼ်ႉၼႆႉ သင်ဝႃႈပဵၼ်သၢင်ႇလွင်းၸၢႆးၼႆႉ တေၼင်ႈဝႆႉႁၢၼ်ႉတၢင်းၼိူဝ်၊ သင်ဝႃႈပဵၼ်ၼၢင်းဝွင်ႇႁူဝ်သမ်ႉ တေၼင်ႈဝႆႉႁၢၼ်ႉတၢင်းတႂ်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လၢၵ်ႇလၢႆးၼႆၶႃႈၼႃႇ။ ပီႈၼွင်ႉၶဝ် ၸွင်ႇယၢမ်ႈငိၼ်းၶႃႈ ၼၢင်းဝွင်ႇႁူဝ်ၼႆႉၼႆႉ ၽႂ်လႆႈတီႈယၢမ်ႈငိၼ်းၸိူင်ႉႁိုဝ်ၼႆၵေႃႈ ၸွႆႈတဵၵ်းပၼ်မႃးၼိုင်ႈၵေႃႈလႆႈၼႆၶႃႈၼႃႇ။ ဢၼ်ၼႆႉၵေႃႈ လီသူၼ်ၸႂ်ၶႃႈၼေႃႈဝႃႈ လွင်ႈတၢင်းပဵၼ်ၸိူင်ႉႁိုဝ် ပေႃးႁဵတ်းႁႂ်ႈပဵၼ်ႁိုဝ် ပေႃးဢမ်ႇႁဵတ်းပဵၼ်ၸိူင်ႉႁိုဝ် လႄႈၸိူင်ႉၼႆၼႆၶႃႈၼႃႇ။ ဢေႃႈၶႃႈ ၽႂ်လႆႈတီႈႁွတ်ႈထိုင်မႃး ၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢလူဝ်ႇဝႆႉပၢင်တေႃႇလွင်းၵေႃႈ ပဵၼ်ၸႂ်ပဵၼ်ၶေႃးယဝ်ႉၼႆၶႃႈ။ ၵူႈၵေႃႉ ပွႆးသၢင်ႇလွင်းတီႈဝဵင်းလၢႆးၶႃႈၶႃႈ ၸတ်းႁဵတ်းပႃးပၢင်တေႃႇပၢင်လွင်းၼႆၶႃႈဢေႃႈ။ ၼႂ်းမိူင်းတႆးၼႆႉ သိုၵ်းမၢၼ်ႈပၼ်ၶႂၢင်ႉ ပိုတ်ႇပၢင်တေႃႇပၢင်လွင်း ၸွမ်းပွႆးၸွမ်းလၢမ်း ပွႆးၵိၼ်လူႇလူႉတၢႆ မႃးၸိူဝ်းၼႆႉ ၶိူဝ်းယႂ်ႇၶႃႈလႄႈ ပွႆးသၢင်ႇလွင်းဝဵင်းလၢႆးၶႃႈၵေႃႈ ၸတ်းပႃး ပၢင်တေႃႇပၢင်လွင်း ၵိုၵ်းၸွမ်းသေလႄႈ ႁဵတ်းႁႂ်ႈၵူၼ်းမိူင်းမႆႈၸႂ် ၵူဝ်ၽူႈလၵ်ႉၸၵ်ႉၶူတ်ႉ လိူင်ႇၼမ်ႁႅင်းၼႆၶႃႈဢေႃႈ။ တႄႇဢဝ်ႁူဝ်လိူၼ်ထူၼ်ႈ 3 ပီ 2023 ၼႆႉမႃး ပွႆးသၢင်ႇလွင်း ဢၼ်ၸတ်းႁဵတ်းတီႈဝဵင်းလၢႆးၶႃႈ ၸႄႈတွၼ်ႈလွႆလႅမ်ၼႆႉၶႃႈၼေႃႈ ၸတ်းႁဵတ်းပႃး ပၢင်တေႃႇပၢင်လွင်း ၵိုၵ်းၸွမ်း မၢင်ၸိူဝ်းၼႆႉ လွင်းသုမ်းၼပ်ႉႁူဝ်ပၢၵ်ႇသႅၼ်ၶႃႈ။ မၢင်ၸိူဝ်းၼႆႉ ထိုင်တီႈပေႃးလႆႈဢဝ်ၵႃးပွင်ႇ ဢဝ်ၵႃးၼႆႉ ၵႂႃႇပွင်ႇၵႂႃႇၵမ်ႉဝႆႉ ၸိူဝ်းၼႆႉၵေႃႈမီးၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းလၢႆးၶႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈပွႆးသၢင်ႇလွင်း ဝဵင်းလၢႆးၶႃႈၼႆႉ ၶႂ်ႈဝႃႈမီးၵူႈပွႆးယဝ်ႉၶႃႈၼႃႇ ပၢင်တေႃႇပၢင်လွင်းၼႆႉ ၵမ်ႈၽွင်ႈလွင်းသုမ်းၼပ်ႉဢၢၼ်ႇႁူဝ်ပၢၵ်ႇသႅၼ်ၵေႃႈမီးၶႃႈ။ ၵမ်ႈၽွင်ႈၼႆႉ ထိုင်တီႈပေႃးလႆႈဢဝ်ၵႃးၵမ်ႉ ဢဝ်ၵႃးၵႂႃႇပွင်ႇႁႂ်ႈၼႆၵေႃႈမီး။ လႆႈငိၼ်းဝႃႈ ၵျွင်းၶမ်း တင်းၵျွင်းႁူၺ်ႈယဵၼ်ႇတႄႉၵေႃႈ တိုၼ်းဝႃႈ ဢမ်ႇပၼ်ၶႂၢင်ႉၸတ်းႁဵတ်း ဝႃႈၸိူင်ႉၼႆ။ ယၢမ်းလဵဝ် တီႈၶူဝ်ၶၢမ်ႈၼမ်ႉတဵင်းၶႃႈၼေႃႈ ဢၼ်ႁိမ်းၵဵတ်ႉမၢၼ်ႈ တီႈဝၢၼ်ႈမၢၵ်ႇလၢင်းၼၼ်ႉၼႆ ယိုတ်းဝႆႉထႅင်ႈ ပၢင်တေႃႇပၢင်လွင်း တဵမ်ယူႇ 48 တႄႇ ၵူၼ်းမိူင်းၵႂႃႇမႃးလဵၼ်ႈ ၸဵမ်ၽူႈၸၢႆးၽူႈယိင်း ၵိုၼ်းၶွၼ်ႈ ၵူႈၶမ်ႈၵူႈၶမ်ႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈဝဵင်းလၢႆးၶႃႈ ၵမ်ႈၼမ်တႄႉၵေႃႈ မႆႈၸႂ် ၵူဝ်ၽူႈလၵ်ႉၸၵ်ႉၶူတ်ႉ လိူင်ႇၼမ်ႁႅင်းထႅင်ႈလႄႈ တေႁဵတ်းႁႂ်ႈ ဢၵျၢင်ႉတၢင်းယၢမ်ႈ ၵူၼ်းမိူင်းလူႉၼမ်။ လိူဝ်ၼၼ်ႉ ပွႆးၾိင်ႈထုင်းၸိူဝ်းၼႆႉ ဢမ်ႇၵိုင်ႇလီၸတ်းႁဵတ်းပႃး ပၢင်တေႃႇပၢင်လွင်းၼႆၶႃႈဢေႃႈ။ ၽူႈယိင်းဢႃႇယု 30 ပၢႆ ဝဵင်းလၢႆးၶႃႈ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ပေႃးဝႃႈမီးပၢင်တေႃႇပၢင်လွင်းမႃးၸိူင်ႉၼႆၶႃႈ တီႈဝဵင်းလၢႆးၶႃႈၼႆႉ ၽူႈလၵ်ႉၸၵ်ႉၶူတ်ႉ တေလိူင်ႇၼမ်မႃးတိၵ်းတိၵ်းၶႃႈ။ ဢၵျၢင်ႉတၢင်းယၢမ်ႈ ၵူၼ်းမိူင်းၵေႃႈတေလူႉ ၵူၼ်းၼုမ်ႇၵေႃႈ ဢမ်ႇမီးၸႂ်ၶႂ်ႈလဵပ်ႈႁဵၼ်းသင်ယဝ်ႉၶႃႈၼေႃႈ။ တေမေႃၵိၼ်လဝ်ႈ သူႇယႃႈ ၵိၼ်ယႃႈၵၼ်မႃးသေလႄႈ တေၸၢင်ႈမေႃလၵ်ႉမႃးၼေႃႈ ပဵၼ်ဢၼ်လီလႆႈမႆႈၸႂ်တႄႉတႄႉၶႃႈ။ ထႅင်ႈၾၢႆႇၼိုင်ႈၼႆႉ ယွၼ်ႉပဵၼ်ပွႆးၾိင်ႈထုင်းလႄႈ ဢမ်ႇၵိုင်ႇလီၸတ်းႁဵတ်းပႃး ပၢင်တေႃႇပၢင်လွင်း ၶႂ်ႈတိုၵ်းသူၼ်းထိုင် သင်ႇၶၸဝ်ႈ ႁႂ်ႈလႆႈၸွႆႈႁၢမ်ႈပၼ်ၽွင်ႈ ဝႃႈၸိူင်ႉၼႆၶႃႈဢေႃႈ။ ပီၼႆႉၼႆႉ တီႈဝဵင်းလၢႆးၶႃႈၶႃႈ ၸတ်းႁဵတ်းပွႆးသၢင်ႇလွင်း တေဢမ်ႇယွမ်းႁူၵ်းတီႈၼႆၶႃႈဢေႃႈ။ မိူၼ်ၼင်ႇပွႆးသၢင်ႇလွင်းတီႈဝဵင်းမိူင်းပၼ်ႇၵေႃႈ မိူၼ်ၼၼ်ၶႃႈၼေႃႈ တီႈပွႆးသၢင်ႇလွင်းမိူင်းပၼ်ႇၵေႃႈ ၸတ်းႁဵတ်းပႃးပၢင်တေႃႇပၢင်လွင်းၵိုၵ်းၸွမ်း တင်ႈတႄႇဝၼ်းထီႉ 19 လိူၼ်ထူၼ်ႈ 3 ၼၼ်ႉမႃး တေဢၢၼ်းပိုတ်ႇတႃႇၶၢဝ်းတၢင်း 10 ဝၼ်းၼႆၶႃႈ။ လူတ်ႉၶိူင်ႈၵူၼ်းမိူင်းတႄႉၵေႃႈ ႁၢႆဢမ်ႇယွမ်းႁူၵ်းလမ်းယဝ်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းလူၼႆႉ ဢလူဝ်ႇဝႆႉ ပၢင်တေႃႇပၢင်လွင်းၵေႃႈ တေလႆႈဝႃႈ လိူင်ႇၼမ်တႄႉတႄႉၶႃႈၼေႃႈ။ ၵူႈၵေႃႉ လၢႆတီႈလၢႆတၢင်းၶႃႈၼႆႉ ပွႆးသၢင်ႇလွင်းၵေႃႈ မီးပႃးပၢင်တေႃႇပၢင်လွင်း ႁဵတ်းၸိူင်ႉၼႆ။ လိူဝ်ၼၼ်ႉၵူၺ်းဢမ်ႇၵႃးၼႆႉ ၶႃႈႁၼ်ပွႆးသၢင်ႇလွင်းပီၼႆႉ ဢမ်ႇၼၼ်ၵေႃႈ ၵူႈပီပီၼႆႉ ၶႃႈသႂ်ႇမၢၵ်ႇႁွမ် ဢမ်ႇလႆႈၾၢင်ႉသတိတူၺ်းႁိုဝ်ၵေႃႈဢမ်ႇႁူႉဢေႈ။ ပီၼႆႉၼႆႉ မိူၼ်ႁၢင်ႈပိူၼ်ႈၸတ်းႁဵတ်းယႂ်ႇၼႃႇၶႃႈၼေႃႈ။ ပိူၼ်ႈမီးပၢင်မူၼ်ႈသိူဝ်း ၽူႈႁွင်ႉၵႂၢမ်းလႄႈ ၸိူဝ်းၼႆႉ တင်းၼမ်တင်းလၢႆၼႆၶႃႈၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈတေမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ ၽဝၸၢတ်ႈပၢၼ်ဢွၼ်ႇလုၵ်ႈဢွၼ်ႇၶႃႈၼေႃႈ လီဢဵတ်းလူတႄႉတႄႉၶႃႈဢေႃႈ။ လုၵ်ႈဢွၼ်ႇလႅင်ၵိူတ်ႇမႃး ဢမ်ႇပႃးလုပ်ႇၵေႃႉၶူဝ် လူဝ်ႇတၢင်းၸွႆႈထႅမ်ၵႃႈယူတ်းယႃၼႆၶႃႈ။ တႆးႁွၼ်ႈမိူင်းထႆးၶႃႈၼေႃႈ ၵိူတ်ႇလုၵ်ႈဢွၵ်ႇမႃး ဢမ်ႇပႃးလုပ်ႇၵေႃႉၶူဝ် လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃပထုမ်ထႃႇၼီႇ မိူင်းထႆးတွၼ်ႈၵၢင် လူဝ်ႇတၢင်းၸွႆႈထႅမ် တွၼ်ႈတႃႇၵႃႈယူတ်းယႃ ဝႃႈၼႆၶႃႈဢေႃႈ။ လုၵ်ႈဢွၼ်ႇၼႆႉၼႆႉ ပဵၼ်လုၵ်ႈဢွၼ်ႇၸၢႆး ၵိူတ်ႇမိူဝ်ႈဝၼ်းထီႉ 22 လိူၼ်ထူၼ်ႈ 3 ပီ 2023 ပေႃႈပဵၼ်ၸၢႆးၸိင်ႇမွင်ႇၶႃႈ ၸိုဝ်ႈမႄႈပဵၼ်ၼၢင်းသႅင်။ မေႃယႃၶဝ်လၢတ်ႈဝႃႈ တႃႇတေသိုပ်ႇယူတ်းယႃလုၵ်ႈဢွၼ်ႇၼႆႉ တေသဵင်ႈငိုၼ်းထႆးမွၵ်ႈ ႁူဝ်လၢၼ်ႉဝၢတ်ႇၼႆသေလႄႈ ပေႃႈမႄႈလုင်းဢႃတႄႉၵေႃႈ ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်ၼႆၶႃႈ။ ၸၢႆးၵူမ်းၵေႃႉပဵၼ်ပီႈဢၢႆႈ ၸၢႆးၸိင်ႇမူၼ်း လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၼွင်ႉဢွၼ်ႇလၢၼ်ၸၢႆးၼႆႉၼႆ ၵိူတ်ႇမႃးဢမ်ႇပႃးလုပ်ႇၵေႃႉၶူဝ်မႃး တၢင်းႁူင်းယႃဝႃႈ တေဢမ်ႇၸၢင်ႈႁၵ်ႉသႃယူတ်းယႃပၼ်လႆႈယဝ်ႉ။ ပေႃးဝႃႈၶႂ်ႈယူတ်းယႃ တေလႆႈၵႂႃႇယႃတီႈႁူင်းယႃတၢင်ႇတီႈ တီႈဢၼ်ႁပ်ႉယူတ်းယႃပၼ်။ လၢမ်းတူၺ်းတႄႉၵေႃႈ တေသဵင်ႈငိုၼ်းၼႂ်းၼပ်ႉဢၢၼ်ႇႁူဝ်လၢၼ်ႉဝၢတ်ႇမၼ်းၶႃႈဢေႃႈ။ ယၢမ်းလဵဝ်တႄႉၵေႃႈ တိုၵ်ႉထၢမ်ႁႃတီႈႁူင်းယႃ ဢၼ်တေႁပ်ႉတွၼ်ႈတႃႇယူတ်းယႃဢွၼ်ႇၸၢႆးၵေႃႉၼႆႉယူႇ တေၶတ်းၸႂ်ၸွႆႈထႅမ်ႁႂ်ႈလီတီႈသုတ်း ဝႃႈၼႆၶႃႈ။ ယၢမ်းၽွင်းတေႃႈလဵဝ် တီႈၵေႃႉၶူဝ်လုၵ်ႈဢွၼ်ႇၼၼ်ႉတႄႉၵေႃႈ လႆႈဢဝ်ၽႃႈပူၵ်းဝႆႉၸိူင်ႉၼၼ်ၶႃႈ။ မိူဝ်ႈၽွင်းၵိူတ်ႇမႃးၼၼ်ႉၼႆ မီးၼမ်ႉၼၵ်း 2 ၵီႇလူဝ်ႇပၢႆ။ မိူဝ်ႈၼႆႉ ဝၼ်းထီႉ 30 ယၢမ်းဝၢႆးဝၼ်း 1 မူင်း မေႃယႃၶဝ် ႁႂ်ႈၵႂႃႇႁပ်ႉလူင်းႁူင်းယႃသေၵေႃႈ ႁႂ်ႈၵႂႃႇႁၵ်ႉသႃလုမ်းလႃးတီႈႁိူၼ်း တီႈႁွင်ႈသဝ်းၸဝ်ႈၵဝ်ႇၵူၺ်းယဝ်ႉ ဝႃႈၸိူင်ႉၼႆဢေႃႈ။ ၸၢႆးၸိင်ႇမွင်ႇလႄႈ ၼၢင်းသႅင် ဢၼ်ပဵၼ်ပေႃႈမႄႈလုၵ်ႈဢွၼ်ႇၼႆႉ ပဵၼ်ၵူၼ်းၸႃႇတိဝဵင်းလၢႆးၶႃႈ ပဵၼ်ၸၢဝ်းတႆး။ ၶဝ်ၵႂႃႇႁဵတ်းၵၢၼ်တီႈၼႂ်းႁူင်းငၢၼ်းႁဵတ်းထူင်ပႃး တီႈၸႄႈတွၼ်ႈပထုမ်ထႃႇၼီႇ ၸိုင်ႈထႆးတွၼ်ႈၵၢင်ၼႆၶႃႈ။ ယၢမ်းၽွင်းတေႃႈလဵဝ်ၼႆႉ တႃႇၵႃႈယူတ်းယႃဢွၼ်ႇၸၢႆးၼႆႉ လူဝ်ႇတၢင်းၸွႆႈထႅမ်တင်းၼမ်တင်းလၢႆလႄႈ သင်ဝႃႈၽူႈမီးၼမ်ႉၸႂ်ၸေႇတၼႃႇ တီႈၸမ်တီႈၵႆ ၶႂ်ႈၵမ်ႉၸွႆႈ ၶႂ်ႈၸွႆႈထႅမ်တွၼ်ႈတႃႇၵႃႈယူတ်းယႃပေႃးၼႆၸိုင် ၵပ်းသိုပ်ႇတွင်ႈထၢမ်တီႈၸၢႆးၵူမ်း ၵေႃႉပဵၼ်ပီႈဢၢႆႈၸၢႆးၸိင်ႇမွင်ႇ ၵေႃႉပဵၼ်လုင်းလုၵ်ႈဢွၼ်ႇၶႃႈၼေႃႈ တီႈမၢႆၾူၼ်း 061872 7857 ၼႆၵေႃႈလႆႈယူႇ။ ဢၼ်ၼႆႉပဵၼ်မၢႆၾူၼ်းထႆးၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈတေလႆႈဝႃႈပဵၼ်ၽႃႇဝၸၢတ်ႈပၢၼ်လုၵ်ႈဢွၼ်ႇ တီႈဢၼ်တိုၵ်ႉၵိူတ်ႇမႃးမႂ်ႇၼႆၶႃႈၼႃႇ။ လီဢီးလူတႄႉတႄႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉၵေႃႈ မၼ်းၵေႃႈဢမ်ႇၸၢင်ႈဝႃႈၶႃႈၼေႃႈ မိူဝ်ႈမႄႈၸပ်းတွင်ႉ ၵၢၼ်တီႈႁဝ်းၶႃႈသႂ်ႇၸႂ်လုမ်းလႃးတူၺ်းထိုင်ပၢႆးယူႇလီလႄႈ ၸိူဝ်းၼႆႉၵေႃႈ လမ်ႇလွင်ႈလႄႈလွင်ႈယႂ်ႇမိူၼ်ၵၼ်ၼႆၶႃႈၼႃႇ။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ တီႈဢၼ်လႆႈႁၢင်ႈႁႅၼ်းမႃး ၼႂ်းတွၼ်ႈၼႆႉတႄႉၵေႃႈ တေမီးၼင်ႇၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူဝ်းၼႆႉၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈယူႇ။ ပေႃးယဝ်ႉၵေႃႈ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ၵူႈမိူဝ်ႈဝၼ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။ သဵင်ႁူဝ်ၸႂ်ၵူၼ်းမိူင်း SHAN Radio။